မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပေႃးမႃးတူၺ်း ၽူႈဢမ်ႇၶႅင်ႁႅင်းပဵၼ်ၽႂ်ၼႆ ၸၢင်ႈပဵၼ်ၵူၼ်းၵူႈသႅၼ်း။ ၵမ်ႈၽွင်ႈ ဢၼ်ႁဝ်းၶႃႈဢဝ်မၢၵ်ႇတႃတူၺ်း ဢမ်ႇႁၼ်လႆႈဝႃႈ ၶဝ်ပဵၼ်တၢင်းပဵၼ်သင်။ မၢင်ၸိူဝ်း ၸၢင်ႈပဵၼ်တၢင်းပဵၼ်ပၢႆးၸႂ်မႃး ပီယၢဝ်းၶၢဝ်းႁိုင်ၵေႃႈ ၸၢင်ႈပဵၼ်လႆႈ။ မၢင်ၸိူဝ်း ပဵၼ်ၽူႈဢမ်ႇၶႅင်ႁႅင်း ၸဵမ်မိူဝ်ႈၵိူတ်ႇပႃးၸွမ်းၵေႃႈမီးၼႆၶႃႈ။ ၽူႈတူင်ႉၼိုင်တႃႇသုၼ်ႇလႆႈၽူႈဢမ်ႇၶႅင်ႁႅင်းၶဝ် ယင်းလၢတ်ႈဝႃႈ ၸိူဝ်းၶဝ်ၵေႃႈပဵၼ်ၵူၼ်းၵေႃႉၼိုင်ႈ ဢၼ်မီးၼမ်ႉၵတ်ႉႁဵတ်းသၢင်ႈလႆႈမိူၼ်ပိူၼ်ႈၵူၺ်း။ သင်ၶဝ်မီးလွင်ႈၸွႆႈထႅမ်ၵမ်ႈၽွင်ႈ ၶဝ်ယင်းၸၢင်ႈၸွႆႈတူင်ႇဝူင်းၵူၼ်း ႁဵတ်းပၼ်ၽွၼ်းလီလႆႈ မိူၼ်ၵူၼ်းၶႅၼ်ၶႃတိၼ်မိုဝ်းတဵမ်ထူၼ်ႈၵေႃႉၼိုင်ႈၼႆၶႃႈ။ ၼႂ်းဝၼ်းထီႉ 26 လိူၼ်မၢတ်ႉၶျ် ပီ 2026 ၼႆႉ ၵေႃႇတႆးဝဵင်းၵႃလီႉ ၸတ်းႁဵတ်းပၢင်ပွႆးဝၼ်းၶွပ်ႈတဵမ် 27 ပီၼႆသေ ယူႇတီႈၵေႃႇတႆး မွပ်ႈယိုၼ်ႈပၼ်သူးရၢင်းဝၼ်းၾၼ်းသိုပ်ႇၶိူဝ်း တီႈၶူးမေႃၽဵင်းၵႂၢမ်း ၸၢႆးၶမ်းလဵၵ်းပႃးၼႆၶႃႈ။ ၶေႃႈထူပ်းသၢမ်ၼႆႉၵေႃႈၶႃႈ ၶဝ်လႆႈလိူၵ်ႈဝႆႉ သြႃႇၸၢႆးၶမ်းလဵၵ်း တီႈဢၼ်တႅမ်ႈၵႂၢမ်းႁႄႉသေႃႇယုင်းသူၼ်းၸႂ် ၵူၼ်းၼုမ်ႇတႆးႁဝ်းၶႃႈ တင်းၼမ်တင်းလၢႆ ဢၼ်ပႂ်ႉပႃးလိၵ်ႈလၢႆးမႃးလႄႈသင်ၵေႃႈ ထွမ်ႇၵႂၢမ်းမၼ်းၸဝ်ႈတင်းၼမ်ႁႄႉ မီးတၢင်းသုင်ၼႂ်းၵၢၼ် ပႂ်ႉပႃးလိၵ်ႈလၢႆးတႆးမႃးလႄႈ ၸႂ်ႁၵ်ႉၸိူဝ်ႉၶိူဝ်းၵေႃႈ လႆႈမီးမႃးၵွပ်ႈၵႂၢမ်းမၼ်းၸဝ်ႈၼမ်လၢႆၼႆလႄႈ ၸင်ႇဝႃႈပီၼႆႉ ႁဝ်းၶႃႈတေယိုၼ်ႈမွပ်ႈပၼ် သြႃႇၸၢႆးၶမ်းလဵၵ်းၼႆၶႃႈဢေႃႈ။ ဢၼ်လႆႈယိုၼ်ႈမွပ်ႈသူးရၢင်းဝၼ်းၼႆႉ လႆႈလိူၵ်ႈဢဝ်ၵေႃႉဢၼ်ပဵၼ်တူဝ်ယၢင်ႇလီတႃႇၵူၼ်းတင်းၼမ်ယဝ်ႉ ႁႂ်ႈပဵၼ်လွင်ႈမၵ်းမၼ်ႈၵူၺ်းဢမ်ႇၵႃး တႃႇႁႂ်ႈၵူၼ်းၼုမ်ႇၶဝ်တေမီးႁႅင်းၸႂ်ပႃးၼႆၶႃႈ။ ဢေႃႈ ၾၼ်းသိုပ်ႇၶိူဝ်းၼႆႉၶႃႈ ၶဝ်ယိူင်းဢၢၼ်းဢၼ်လႆႈၶူင်မႃး သူးၾၼ်းသိုပ်ႇၶိူဝ်းၼႆႉၶႃႈ ၶဝ်မႃးႁၼ်ဝႃႈ ၸိူဝ်းၵေႃႉဢၼ်သၢင်ႈဝႆႉၸိူဝ်းၾၼ်းတၢင်းလင် တႃႇလုၵ်ႈလၢၼ်တႆး ႁႂ်ႈပေႃးၶႂ်ႈမီးၵၢင်ၸႂ် ၶႂ်ႈသိုပ်ႇပဵၼ်တႆး လႄႈ ဢၼ်ယုင်ႈသေႃႇပၼ်ၼႂ်းၸႂ် ၼႂ်းမၢၵ်ႇလမ်းႁူဝ်ၸႂ်ၼၼ်ႉၼႆႉ မၼ်းတေမီး ၽူႈယႂ်ႇၵူၼ်းလူင်ႁဝ်း လၢႆလၢႆၵေႃႉၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ႁဝ်းၶႃႈၵေႃႈ ၼင်ႇႁိုဝ်ၸိူဝ်းဢၼ်သိုပ်ႇတၢမ်းႁဵတ်းၵၢၼ်ဝႆႉတၢင်းလင်ၸိူဝ်းၼႆႉၵေႃႈ တေတိုၵ်ႉမီးႁႅင်းၸႂ် ႁႂ်ႈၸိူဝ်းႁဵတ်းမႃးၵေႃႈ ႁႂ်ႈလႆႈပဵၼ်လွင်ႈမၵ်းမၼ်ႈၼႆလႄႈ ၸင်ႇဝႃႈလႆႈၶူင်မႃးသူးၾၼ်းသိုပ်ႇၶိူဝ်းၼႆႉၶႃႈၼေႃႈ။ လိူဝ်ၼၼ်ႉ ဢၼ်လႆႈၸတ်းႁဵတ်းပၢင်ပွႆးၼႆႉ ပဵၼ်တႃႇထတ်းထွင်ၶိုၼ်း လွင်ႈဢွင်ႇမၢၼ် လွင်ႈၸုတ်ႈယွမ်းလႄႈ ၼႃႈၵၢၼ်တႃႇၶၢဝ်းမိူဝ်းၼႃႈ ဢၼ်ၵေႃႇတႆးတူင်ႉၼိုင်မႃးၸဵမ်ၸိူဝ်းၼႆႉ။ ဢေႃႈ လွင်ႈတၢင်းဢၼ်ႁဝ်းၶႃႈလႆႈႁဵတ်းဝၼ်းၶွပ်ႈၶူပ်ႇ ဝၼ်းၵေႃႇတင်ႈၼႆႉၼႆႉ ဢမ်ႇၸႂ်ႈတႃႇတေသူင်ႁဵတ်းပွႆးႁဵတ်းလၢမ်းမဵဝ်းလဵဝ်ၶႃႈၼေႃႈ။ တႃႇတေပဵၼ်လွင်ႈဝႃႈ ႁဝ်းႁဵတ်းမႃးတၢင်းလင်ၼႆႉ ႁဝ်းဢွင်ႇမၢၼ်ယဝ်ႉဢီႈသင်မႃး လႄႈ ႁဝ်းတိုၵ်ႉမီးၶေႃႈၸုတ်ႈယွမ်းဢီႈသင် ႁဝ်းတေသိုပ်ႇပႆထႅင်ႈတၢင်းလႂ်ၼႆႉ မၼ်းပဵၼ်ၵၢၼ်ပၼ်ၾၢင်ႉၶိုၼ်းတေႃႇၽူႈႁပ်ႉၵၢၼ်ႁဝ်းတင်းသဵင်ႈႁႄႉ။ ယဝ်ႉၵေႃႈ ၶႂ်ႈမွၵ်ႇလၢတ်ႈၼႄပီႈၼွင်ႉတႆးႁဝ်းၵူႈတီႈတီႈဝႃႈ ဢေႃႈ ၵေႃႇတႆးမီးၼႂ်းတူင်ႇတႆးၼႆႉမႃး မၼ်းတဵမ်ၶွပ်ႈ 27 ပီယဝ်ႉႁႄႉ။ တၢင်းၼႃႈၵႂႃႇၼၼ်ႉၵေႃႈ ႁဝ်းၶႃႈတေသိုပ်ႇမီးၵႂႃႇၸိူင်ႉႁိုဝ်ၼႆ ပႆတၢင်းလႂ်ထႅင်ႈၼႆ တႃႇတေယိုၼ်ႈမွပ်ႈပၼ် ၶေႃႈသူင်ႇသင်ႇ ၶေႃႈၽၢၵ်ႇထိုင်ၼႆလႄႈ ၸင်ႇဝႃႈလႆႈၸတ်းႁဵတ်းပၢင်ပွႆး ဝၼ်းၶွပ်ႈထူၼ်ႈ 27 ပီၼႆၶႃႈဢေႃႈ။ ၼႂ်းပၢင်ပွႆးၼႆႉ ၼွၵ်ႈလိူဝ်မေႃသွၼ်လႄႈလုၵ်ႈႁဵၼ်းယဝ်ႉ မီးပေႃႈမႄႈလုၵ်ႈႁဵၼ်း ၸုမ်းတူင်ႉၼိုင်တူင်ႇဝူင်းၵူၼ်း ၽူႈယႂ်ႇၵူၼ်းလူင်ၼႂ်းပိုၼ်ႉတီႈၵေႃႈ ၶဝ်ႈႁူမ်ႈတင်းၼမ်။ သူးရၢင်းဝၼ်းၾၼ်းသိုပ်ႇၶိူဝ်းၼႆႉ ယူႇတီႈမုၵ်ႉၸုမ်းၵေႃႇတႆး လႆႈတႄႇယိုၼ်ႈမွပ်ႈမႃး မိူဝ်ႈပီ 2024။ ပီၼၼ်ႉ လႆႈယိုၼ်ႈမွပ်ႈပၼ် ၶူးပူင်သွၼ်လူင် လုင်းၸၢႆးၾႃႇ ပဵၼ်ၵေႃႉႁႅၵ်ႈ။ မိူဝ်ႈပီ 2025 သမ်ႉ ပဵၼ်တွၵ်ႇထိူဝ်ႇ ၸၢႆးသင်ႇဢၢႆႈ ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။